မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၶႃႈ ၸွင်ႇမီးၽႂ်ယူႇၶႃႈ။ မႂ်ႇသုင်ၶႃႈ ပီႈ ၼႂ်းပပ်ႉၼွင်ႉမီးတႄႉၼၼ်ႉၼႃႇ ဢေႃႈ မီးၼၼ်ႉၼႃႇ။ မႂ်ႇသုင်ၵူႈၵေႃႉၶႃႈ မိူဝ်ႈလဵဝ်လႆႈလၢႆမူင်းၶႃႈၼႆႉ။ မိူဝ်ႈလဵဝ်မီး 7 မူင်း 50 ၶႃႈၼေႃႈ။ တီႈမိူင်းထႆးၼႆႉတႄႉ 7 မူင်း 50၊ တီႈမိူင်းမၢၼ်ႈတႄႉ တေမီး 7 မူင်း 20 ၶႃႈယူႇ ၶွင်ၸႂ်ၶႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉၶႃႈၼေႃႈ။ မိူဝ်ႈလဵဝ်တႄႉၶႃႈ မီးယူႇတီႈၵဵင်းမႆႇၶႃႈ 2 ဝၼ်းၼႆႉ ၵတ်းၶႃႈၼေႃႈ ၼႆႉ လႆႈသႂ်ႇသိူဝ်ႈ သွင်သၢမ်ၸၼ်ႉ။ ပီၼႆႉၼႆႉ ၵတ်းၼႃႇၶႃႈၼေႃႈ၊ ၵူႈပီၼႆႉတႄႉ ဢမ်ႇပေႃးၵတ်း။ တၢင်းတီႈၵဵင်းမႆႇၼႆႉ ယင်းၵတ်းမွၵ်ႈၼႆႉ၊ တၢင်းမိူင်းထႆးၼႆႉ ယင်းၵတ်းမွၵ်ႈၼႆႉတႄႉ မိူင်းတႆးတႄႉ ဢမ်ႇတၵ်းလူဝ်ႇလၢတ်ႈယဝ်ႉၶႃႈၼေႃႈ။ ၵတ်းႁႅင်းၼႃႇၶႃႈ ယူႇမိူင်းတႆးတႄႉၼေႃႈ။ ဢေႃႈၶႃႈ သင်ၸိူဝ်ႉၶဝ်ႈမႃး ပေႃးလႆႈငိၼ်းသဵင်ၼႆၵေႃႈ ယွၼ်းၶွမ်းမႅၼ်ႉၼႄဢိတ်းၶႃႈ၊ ယွၼ်းၶွမ်းမႅၼ်ႉၼႄဢိတ်းၶႃႈ။ ဢၼ်ၼႆႉတႄႉ လၢႆႉသူတ်းတီႈၼႂ်းယူႇထုပ်ႉၶႃႈၼေႃႈ။ ယၢမ်ႈလၢႆႉပွၵ်ႈသွင်ပွၵ်ႈ ၵႆႉပႆႇယၢမ်ႈလၢႆႉသေပွၵ်ႈၶႃႈ။ ယိၼ်းၸူမ်းတီႈၶဝ်ႈမႃးႁၼ်ၵၼ် တီႈၶဝ်ႈမႃးတူၺ်းၵၼ် တီႈၶဝ်ႈမႃးၸူမ်းၵၼ်ၶႃႈၼေႃႈ။ ပိူၼ်ႈၶွမ်းမႅၼ်ႉၸိူင်ႉႁိုဝ်ၶႃႈၼႆႉ ဢႅပ်ႇတမ်ႇႁၼ်လိၵ်ႈၶွမ်းမႅၼ်ႉၶိုၼ်ႈမႃးၼႃႇ။ ဢေႃႈ ၶဝ်ႈမႃးယဝ်ႉၵေႃႉၼိုင်ႈ။ မႂ်ႇသုင်ၶႃႈ สวัสดีค่ะ ဢီႈသင်ၵေႃႈ นายอะไรนะ ไม่เห็นนะ ชื่อ ဢဝ် ယင်းမၼ်းႁၢႆၵႂႃႇဝႃႈ။ สมชาย လိၵ်ႈမၼ်းၶဝ်ႈမႃးယဝ်ႉၵေႃႈ ၶိုၼ်းၸိူမ်းႁၢႆပႅတ်ႈၵႂႃႇၼေႃႈ။ ဢေႃႈၶႃႈ ၸိူဝ်းၶဝ်ႈမႃး ၸိူဝ်းပႂ်ႉႁၼ်ၵၼ်ယူႇၵေႃႈ ၶႅၼ်းတေႃႈၶွမ်းမႅၼ်ႉမႃးလႆႈၶႃႈၼႃႈ။ ပႆႇယၢမ်ႈလၢႆႉသူတ်းတီႈၼႂ်းယူႇထုပ်ႉ ပႆႇပွၵ်ႈၼႆၶႃႈၼေႃႈ။ မႂ်ႇသုင်တီႈလႆႈမႃးႁူပ်ႉထူပ်းၵၼ်ၶႃႈ။ ၸွင်ႇတၢင်းပုၼ်ႉၵတ်းၵၼ်ဢမ်ႇႁူႉၶႃႈၼေႃႈ။ မိူဝ်ႈၼႆႉ ၽႂ်တီႈသႂ်ႇသိူဝ်ႈသၢမ်ၸၼ်ႉမိူၼ်ၶႃႈ မီးၽႂ်ၶႃႈ။ ၶွမ်းမႅၼ်ႉမႃးပၼ်ဢိတ်းၼိုင်ႈၶႃႈ။ မီးၽႂ်သႂ်ႇသိူဝ်ႈသၢမ်ၸၼ်ႉမိူၼ်ၼွင်ႉၶႃႈ။ ၵတ်းၼႃႇၼႃႇ ဢေႃႈၶႃႈ။ ၸၢႆးမူး ၶိူဝ်းၼႆၶႃႈၼေႃႈ။ ၼူၼ်းၼူၼ်း ဢေႃႈၶႃႈ မႂ်ႇသုင်တီႈၶဝ်ႈမႃးၶႃႈ။ ၸွင်ႇၵတ်းၶႃႈ ၸွင်ႇၵတ်းၵၼ်ၶႃႈ။ မိူဝ်ႈလဵဝ်ၶႃႈသႂ်ႇသိူဝ်ႈသၢမ်ၽိုၼ်ၼႆႉ ၸွင်ႇမီးၽႂ်သႂ်ႇသိူဝ်ႈမိူၼ်ၼွင်ႉၶႃႈႁိုဝ် သၢမ်ၽိုၼ်။ ၸွင်ႇမီးၽႂ်သႂ်ႇသိူဝ်ႈမိူၼ်ႁွမ်ၼူၼ်းၶႃႈ သၢမ်တူဝ်ၼႆႉ။ မႂ်ႇသုင်ၶႃႈ สวยจัง ဢေႃႈၶႃႈ ယိၼ်းၸူမ်းၶႃႈ น่ารักมากครับ ယိၼ်းၸူမ်းၶႃႈ เชียงใหม่หนาว ลิ้นชักค่ะ มีเองใช่ ไหน ဢုၵ်ႉသီလိူင်လိူင်ဢႃႈ။ ဢုၵ်ႉသီလိူင်လိူင် ၼႄႇ။ မႂ်ႇသုင်ၶႃႈ။ ဢၢပ်ႇၼမ်ႉ ဢေႃႈ ဢၢပ်ႇၼမ်ႉယဝ်ႉၶႃႈ ၼႆၶႃႈ ဢၢပ်ႇယဝ်ႉၶႃႈ ဢေႃႈ ဢၢပ်ႇယဝ်ႉ မိူဝ်ႈတင်းၸဝ်ႉၶႃႈ မိူဝ်ႈၼႆႉ เชียงใหม่หนาวมากเลยครับ ဢေႃႈ ၸဝ်ႈၶႃႈ ၵဵင်းမႆႇၼႆႉ ၵတ်းၶႃႈ ၵတ်းၶႃႈ။ อาบน้ำแล้วค่ะ ၼႆ ဢၢပ်ႇယဝ်ႉၶႃႈ ဢေႃႈ ဢၢပ်ႇတင်းၸဝ်ႉၶႃႈ။ မိူဝ်ႈၼႆႉ မီးၵူၼ်းဢၢပ်ႇၼမ်ႉၶႃႈယဝ်ႉ ၸွင်ႇမီးၶႃႈ။ တႆးၵေႃႉတီႈၼႂ်းယူႇထုပ်ႉၼႆႉ ၸွင်ႇမီးဢၼ်တီႈဢၢပ်ႇၼမ်ႉၶႃႈ။ မႂ်ႇသုင်ၶႃႈ တႆးမႂ်ႇ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပီႈႁူႉဝႃႈ ၽဵင်းၼႆႉပဵၼ်ၼႆယဝ်ႉ။ မႂ်ႇသုင်တီႈၶဝ်ႈမႃးမႂ်ႇၶႃႈၼႃႈ။ ၸွင်ႇၵတ်းၵၼ်ၶႃႈ။ တေမႃးႁွင်ႉၽဵင်းလႄႈ ပီႈၼွင်ႉၶဝ်ၼႆႉၶႃႈၼေႃႈ။ သွင်ဢၼ်ၼႆႉ တေပဵၼ်ဢၼ်လႂ်ဢမ်ႇႁူႉ။ ပီႈ ၼႂ်းသွင်ဢၼ်ၼႆႉ တေပဵၼ်ဢၼ်လႂ်ဢမ်ႇႁူႉ။ မီးတူၺ်းလူး ႁႃယၢၵ်ႈ ႁႃယၢၵ်ႈဢမ်ႇႁူႉ။ မႂ်ႇသုင်ၶႃႈ မႂ်ႇသုင်တီႈၶဝ်ႈမႃးမႂ်ႇၶႃႈ။ မႃးထဵဝ်ႈ မႃးထဵဝ်ႈ တီႈလႂ်ၶႃႈၵေႃႈ เพชรบุรี หนาวอย่างนี้ ต้องเล่นน้ำทะเล ဢူဝ်းႁူဝ်း လဵၼ်ႈၼမ်ႉထလေးတႄႉ ဢမ်ႇႁတ်းလဵၼ်ႈၼေႃႈၶႃႈ။ မႆႈၶႃႈ တီႈၽဵတ်ႉပူႇရီႇၼၼ်ႉ ၽဵတ်ႉပူႇရီႇၼႆႉၶႃႈ ၵေႃႈလႄႈၶႃႈ။ ၼူၼ်းၼူၼ်း မႂ်ႇသုင်ၶႃႈ။ ၵၼ်ၼႃႇၶႃႈၼေႃႈ ပီၼႆႉတႄႉ လႆႈသႂ်ႇသိူဝ်ႈၶႅၼ်ယၢဝ်း သိူဝ်ႈၼႃၼႃ လၢႆၶိုၼ်ႈလၢႆၶိုၼ်ႈၶႃႈၼေႃႈ။ ႁူႉဝႃႈ တီႈၼႂ်းယူႇထုပ်ႉၼႆႉ ပိူၼ်ႈၸွင်ႇသျႄးၵၼ်လႆႈ ဢမ်ႇႁူႉၶႃႈၼေႃႈ။ သင်ၸိူဝ်ႉသျႄးလႆႈၼႆၵေႃႈ ၸွင်ႇသျႄးပၼ်ၶႃႈၼေႃႈ။ ၶႃႈၵေႃႈ ပႆႇယၢမ်ႈလဵၼ်ႈယူႇထုပ်ႉၶႃႈၼေႃႈ။ ပႆႇယၢမ်ႈလၢႆႉ ယဝ်ႉၵေႃႈ ပႆႇယၢမ်ႈ ပိူၼ်ႈသျႄးၸိူင်ႉႁိုဝ်ၵေႃႈ ၶႃႈၵေႃႈပႆႇႁူႉၶႃႈၼေႃႈ။ ပေႃးႁူႉၼႆ ပေႃးဝႃႈသျႄးလႆႈၼႆၵေႃႈ ၶႂ်ႈၼႂ်းၸႂ်သျႄးပၼ်ၼိုင်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမူၼ်ႈၸႂ်ပၼ်တင်းၵႂၢမ်းမႂ်ႇၶႃႈၼေႃႈ။ ဢၼ်လႂ်ပီႈ။ ဢေႃႈၶႃႈ ၸွင်ႇမီးၽႂ်ၶႂ်ႈထွမ်ႇၽဵင်းမႂ်ႇၽွင်ႈၶႃႈ။ လႆႈငိၼ်းယူႇဝႃႈၼႆ။ ၸွင်ႇလႆႈငိၼ်းလီၶႃႈ ၸွင်ႇလႆႈငိၼ်းလီၶႃႈ။ ၶႅၼ်းတေႃႈ ၶွမ်းမႅၼ်ႉမႃးပၼ်ဢိတ်းၼိုင်ႈၶႃႈ။ ငိၼ်းမႄႈ။ ႁူႉ မႄႈ ယွၼ်းၶွမ်းမႅၼ်ႉဢိတ်းၼိုင်ႈၶႃႈ ၸွင်ႇငိၼ်းလီၶႃႈ။ ပရမၢၼ်းၼႆႉလႄႈ လႆႈငိၼ်းယူႇမႃး။ ဢေႃႈၶႃႈ ပေႃးၼၼ် ၶႃႈတေမူၼ်ႈၸႂ်ႁွင်ႉၵႂၢမ်းပၼ် တင်းၵႂၢမ်းမႂ်ႇ ဢၼ်တီႈဢွၵ်ႇတီႈၼႂ်းၶႅပ်းၼွမ်းၼႆႉၶႃႈၼေႃႈ။ တင်းၽဵင်းၵႂၢမ်းဢၼ်ၼႆႉ ႁွင်ႉၸိုဝ်ႈဝႃႈ ႁူႉဝႃႈၽိတ်းၼႆၶႃႈၼေႃႈ။ ၵေႃႈ ၽူႈတႅမ်ႈၵႂၢမ်းတႄႉ ပဵၼ်ၶႃႈတႅမ်ႈဝႆႉၼႆၶႃႈၼေႃႈ။ လမ်ႇမၼ်းတႄႉ ပဵၼ်ၸၢႆးၼွင်ႉႁၢၼ်လမ်ႇဝႆႉၼႆၶႃႈၼေႃႈ။ ၽဵင်းပုင်ႇၼႆႉ ၸႃႉပႃးလႄႈ ဢေႃႈၶႃႈ သူမ်ဝၼ်း လႆႈငိၼ်းၶႃႈၼေႃႈ မႂ်ႇသုင်ၶႃႈ။ ၵေႃႈမီးၵူၼ်းလႆႈၸႂ်ယူႇ ၼိူဝ်ႉၽဵင်းမၼ်းၵႃႈၼမ်ၼႆၶႃႈၼေႃႈ။ ၵႂၢမ်းပုင်ႇၼႆႉၵေႃႈ မီးၵူၼ်းလႆႈၸႂ်ၵၼ်ယူႇ လႄႈၵေႃႈ မီးၵူၼ်းယွၼ်းမႃးႁႂ်ႈႁွင်ႉပၼ်ၼႆၶႃႈဝႃႈ ယွၼ်း ၶႃႈတေႁွင်ႉပၼ်ၶႃႈၼေႃႈ ႁူႉဝႃႈၽိတ်းၼႆၶႃႈၼေႃႈ။ မၢင်ၵမ်းၼႆႉၵေႃႈ တေမီးၵူၼ်းယၢမ်ႈမီးယူႇၶႃႈၼေႃႈ။ မိူၼ်ၸိူင်ႉဝႃႈ ၵေႃႉၼႆႉ ၵူၼ်းၵေႃႉၼိုင်ႈ တင်းၵေႃႉၼိုင်ႈၼႆႉ ႁဝ်းႁူႉယူႇဝႃႈ ႁဝ်းတေၵႂႃႇၸမ်ၶဝ်ဢမ်ႇလႆႈ။ ႁူႉဝႃႈၽိတ်း ၵေႃႉတိုၵ်ႉႁၵ်ႉယူႇၼႆၵေႃႈ မၼ်းၵေႃႈတေဢဝ်လၢႆလၢႆမဵဝ်းမႃးတႅၵ်ႈၼိူင်းလႆႈၶႃႈၼေႃႈ။ မၢင်ၵေႃႉၵေႃႈ မိူၼ်ဝႃႈ ပိူၼ်ႈၸၼ်ႉသုင် ႁဝ်းၸၼ်ႉတႅမ်ႇ ႁူႉဝႃႈႁဝ်းၼႆႉ ဢမ်ႇၸမ်ပိူၼ်ႈလႆႈ ၵေႃႈ တိုၵ်ႉႁၵ်ႉပိူၼ်ႈယူႇၵေႃႈမီးၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းႁူႉဝႃႈပိူၼ်ႈမီးၸူႉယူႇ ႁေၵေႃႈ ႁဝ်းသမ်ႉၵႂႃႇႁၵ်ႉမႅၼ်ႈ။ ႁဝ်းႁူႉဝႃႈ ပေႃးႁဵတ်းၼႆၼႆႉ ႁဝ်းႁူႉဝႃႈႁဝ်းၽိတ်းၼႆၵေႃႈ ၵႂႃႇႁၵ်ႉ သမ်ႉတိုၵ်ႉၵႂႃႇႁၵ်ႉပိူၼ်ႈၼႆၵေႃႈ ဢၼ်ၼႆႉၵေႃႈ တႅၵ်ႈၼိူင်းလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်တႆးၵေႃႉႁၵ်ႉႁဝ်းႁႃႉ ပဵၼ်ၸူႉတႆးၵေႃႉႁၵ်ႉႁဝ်းႁႃႉၼႆ ႁဝ်းသမ်ႉၵႂႃႇလၵ်ႉလွမ်ႁၵ်ႉဝႆႉၼႆ ဢၼ်ၼႆႉၵေႃႈ တႅၵ်ႈၼိူင်းလႆႈၶႃႈၼေႃႈ။ ပဵၼ်ၸူႉတႆးၵေႃႉႁဝ်းယူႇ ႁဝ်းၵေႃႈႁူႉဝႃႈႁဝ်းၽိတ်းယူႇ ႁဝ်းၵေႃႈလၵ်ႉလွမ်ၵႂႃႇၵဵပ်းၺႃးသင်ၺႃးၼႆၵေႃႈ ဢဝ်ဢၼ်ၼႆႉၵေႃႈ တႅၵ်ႈၼိူင်းလႆႈၼႆၶႃႈၼေႃႈ။ ၼၼ်ႉၵေႃႈ ၵႂႃႇႁၵ်ႉၺႃးၵူၼ်းၼၼ်ႉ မီးၸဝ်ႈၶွင်ႁႃႉ သင်ႁႃႉ ႁဝ်းၵေႃႈႁူႉဝႃႈ တင်းတီႈႁဝ်းၵေႃႈႁူႉဝႃႈ ပိူၼ်ႈမီးၸဝ်ႈၶွင်ယူႇၼႆၵေႃႈ ႁဝ်းၵေႃႈသမ်ႉမႃးလၵ်ႉႁၵ်ႉပိူၼ်ႈ။ ႁဝ်းၵေႃႈႁူႉဝႃႈ မၼ်းၽိတ်းယူႇယဝ်ႉၼႆၵေႃႈ ႁဝ်းၵေႃႈသမ်ႉတိုၵ်ႉႁၵ်ႉၶဝ်ယူႇ ၶဝ်တႅၵ်ႈၼိူင်းလႆႈၼႆၶႃႈၼေႃႈ။ ဢေႃႈၶႃႈ ႁူႉဝႃႈၽိတ်းၵေႃႈတိုၵ်ႉႁၵ်ႉၼႆ မၼ်းၵေႃႈတႅၵ်ႈၼိူင်းလႆႈလၢႆလၢႆလွင်ႈၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၵေႃႈ ၸၢမ်းထွမ်ႇတူၺ်းၶႃႈၼေႃႈ။ ไม่ค่อยได้ยินเสียง ဢေႃႈ ဢမ်ႇပေႃးလႆႈငိၼ်းၼႆၶႃႈ။ ดูอย่างไรก็น่ารัก ဢေႃႈၶႃႈ သူင်ႇၶႃႈ ယိၼ်းၸူမ်းယဝ်ႉၶႃႈ။ ဢေႃႈၶႃႈ ၸၢမ်းထွမ်ႇတူၺ်းၶႃႈၼေႃႈ ႁူႉဝႃႈၽိတ်းၵေႃႈတိုၵ်ႉႁၵ်ႉၶႃႈၼေႃႈ။ ႁူဝ်ၶေႃႈတႄႉဝႃႈ ႁူႉဝႃႈၽိတ်းၵူၺ်းၶႃႈၼေႃႈ။ ယဝ်ႉ ပုၵ်ႉၼိုင်ႈၼႆၶႃႈၼေႃႈ။ ဢမ်ႇႁူႉဝႃႈ တႆးၵေႃႉၶဝ် ပီႈၼွင်ႉၶဝ် ၸွင်ႇမႅၼ်ႈၸႂ် ဢၼ်တီႈႁွင်ႉၵႂႃႇၼႆႉၼႆၶႃႈၼေႃႈ။ ၵႂၢမ်းတီႈႁွင်ႉၵႂႃႇၼႆႉ ၸွင်ႇထုၵ်ႇမႅၼ်ႈၸႂ် ဢမ်ႇႁူႉၼႆၶႃႈ။ ယွၼ်းၶွမ်ႇမႅၼ်ႉဢိတ်းၼိုင်ႈ ၸွင်ႇလႆႈၶႃႈ၊ ၸွင်ႇထုၵ်ႇမႅၼ်ႈၸႂ်ၶႃႈ။ คืนนี้นอนหลับแล้วค่ะ ได้ยินเสียงร้องเพลง ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ จะฟังถึงเป็นคนแรกเลยครับ จะฟังถึง ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ သင်ၸိူဝ်ႉဝႃႈ ထုၵ်ႇမႅၼ်ႈၸႂ်ၼႆၵေႃႈ ၶႅၼ်းတေႃႈ ပၼ်ႁူဝ်ၸႂ်မႃးတီႈၶွမ်ႇမႅၼ်ႉဢိတ်းၼိုင်ႈၶႃႈၼေႃႈ။ သင်ၸိူဝ်ႉထုၵ်ႇမႅၼ်ႈၸႂ်ၼႆၵေႃႈ ၶႅၼ်းတေႃႈ ပၼ်ၶွမ်ႇမႅၼ်ႉမႃးဢိတ်းၼိုင်ႈၶႃႈၼေႃႈ။ တီႈၼႂ်းယူႇထုပ်ႉၼႆႉၵေႃႈ မိူၼ်ၸိူင်ႉဝႃႈ ၵူၼ်းတူၺ်းၵေႃႈ ပႆႇပေႃးမီးၼမ်ၶႃႈၼေႃႈ။ ၵေႃႈ မိူဝ်ႈလဵဝ် ႁဝ်းၵေႃႈမီးၵၼ်လၢႆၵေႃႉဝႆႉၼႆၶႃႈၼေႃႈ တီႈႁဝ်းယူႇၸွမ်းၵၼ်ယူႇၼႆႉ။ ယွၼ်ႉၼၼ် မီးၽႂ်ၶႂ်ႈထၢမ်လွင်ႈၶႃႈၼႆၵေႃႈ ထၢမ်မႃးလႆႈၶႃႈၼႃႈ။ ၶႃႈတေတွပ်ႇပၼ်ၼႆၶႃႈၼေႃႈ။ မီးၽႂ်ၶႂ်ႈႁူႉလွင်ႈသင်ၵေႃႈ တွပ်ႇမႃးလႆႈ ထၢမ်မႃးလႆႈၼႆၶႃႈၼေႃႈ။ မၢင်ပွၵ်ႈၼႆႉ ပေႃးဝႃႈလၢႆႉသူတ်းတီႈၼႂ်းပဵတ်ႉၼႆႉ ပေႃးတေၶႂ်ႈမီးလွင်ႈ ၶႂ်ႈႁူႉလွင်ႈသင် ထၢမ်မႃးလႆႈယူႇၼႆ။ ပေႃးလၢတ်ႈႁဵတ်းၼၼ်ၼႆ သမ်ႉတေမီးၵူၼ်းထၢမ်မႃးၼမ်ၼႃႇ တေဢမ်ႇတၼ်းတွပ်ႇယဝ်ႉၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈမီးၵၼ်လၢႆၵေႃႉၵူၺ်းၼႆၶႃႈၼေႃႈ။ ၶႃႈလၢတ်ႈဝႃႈ ၶႃႈလၢမ်းဝႃႈ ႁဝ်းတေတွပ်ႇၵၼ်လႆႈယူႇၼႆၶႃႈၼေႃႈ။ ၵေႃႈႁဝ်းဢမ်ႇပေႃးမီးၵၼ်ၼမ် တေတၼ်းတွပ်ႇလႆႈယူႇၼႆၶႃႈ။ ပေႃးဝႃႈမၢင်ၵေႃႉၼႆႉ ဢဝ်တီႈၼႂ်းပဵတ်ႉၼႆႉ ပေႃးၵူၼ်းၼမ်ၼႃႇပူၼ်ႉတီႈၼႆ ႁဝ်းသမ်ႉတွပ်ႇဢမ်ႇယဝ်ႉ ပေႃးတွပ်ႇဢမ်ႇယဝ်ႉၼႆ သမ်ႉၵူဝ်မီးၵူၼ်းလၢတ်ႈမႃးသေၸိူဝ်ႉသေလွင်ႈၼၼ်ႉၶႃႈၼႃႇၼေႃႈ။ ၶႂ်ႈတွပ်ႇႁႃႉသင်ႁႃႉၼႆ ၵူဝ်လၢတ်ႈၺႃးႁဵတ်းၼၼ် ယွၼ်ႉပိူဝ်ႈၼမ်ၼႃႇ ႁဝ်းၵေႃႈဢမ်ႇတၼ်းလႆႈတွပ်ႇၼႆၶႃႈၼႃႇၼေႃႈ။ တႄႉၵေႃႈ မိူဝ်ႈလဵဝ်ၼႆႉတႄႉ ႁဝ်းမီးၵၼ်လၢႆၵေႃႉၵူၺ်းၼႃႇၶႃႈၼေႃႈ။ ပေႃးမီးလွင်ႈသင်ၶႂ်ႈထၢမ် လွင်ႈၶႃႈ လွင်ႈသင်ၼႆၵေႃႈ တွပ်ႇထၢမ်မႃးလႆႈၼႆၶႃႈၼေႃႈ။ ၶႃႈတေတွပ်ႇပၼ်ၶႃႈ။ ဟုတ်တယ် လူနည်းပါတယ် အားမငယ်ပါနဲ့ လူသုံးနည်းနေသေးလို့ပါ YouTube မှာ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၸဝ်ႈၶႃႈၼေႃႈ။ ၵေႃႈပႆႇမီးၵူၼ်းၸႂ်ႉၼမ်ၶႃႈၼေႃႈ တီႈၼႂ်းယူႇထုပ်ႉၼႆႉ။ ဢေႃႈ တၢင်ႇပွင်မႃးတီႈၼၼ်ႈမႃး ဢေႃႈၶႃႈ ၸဝ်ႈၶႃႈ။ မီးၽႂ်ၶႂ်ႈထၢမ်လွင်ႈၶႃႈၵေႃႈလႆႈၶႃႈၼႃႈ။ ၵေႃႈမိူဝ်ႈၼႆႉတၼ်းတွပ်ႇယူႇၼႆၶႃႈၼေႃႈ။ ၵူၼ်းပေႃးမီးၼမ်ၵေႃႈတၼ်းတွပ်ႇယူႇ၊ ပေႃးၵူၼ်းၼမ်ၼႃႇၼႆၵေႃႈ တေဢမ်ႇမီးၵူၼ်း တေဢမ်ႇတၼ်းတွပ်ႇၶႃႈၼေႃႈ။ တႄႉၵေႃႈ ၶဝ်ပဵၼ်ၵူၼ်းၵႃႈလႂ်လၢႆလၢႆၵေႃႈ ဢမ်ႇႁူႉၶႃႈၼေႃႈ။ တေႃႈလဵဝ်ၼႆႉ မီးၵႃႈလႂ်လၢႆလၢႆ ဢမ်ႇႁူႉၶႃႈ။ ဢေႃႈၶႃႈ ၵေႃႈပႆႇမီးၶႃႈၼေႃႈ၊ မိူဝ်ႈလဵဝ်ၵေႃႈပႆႇမီးၵူၼ်းၶႂ်ႈထၢမ်လွင်ႈသင်ၶႃႈၼေႃႈ။ ဢေႃႈၶႃႈ ပေႃးပႆႇမီးၼႆၵေႃႈ ဢေႃႈ ယူႇလႃႈသဵဝ်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်လုၵ်ႉလႃႈသဵဝ်ႈယဝ်ႉၵေႃႈ တူၺ်းဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇဝဵင်းတိုၵ်းၸၼ် ဢမ်ႇၶဵင်ႇၶႃႈ။ ဢီႈသင်ၵေႃႈ ယူႇဝဵင်းတိုၵ်းၸၼ် ဢမ်ႇၶဵင်ႇၶႃႈ ၼႆၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵေႃႈ ပေႃးၽႂ်မီး ၽႂ်ၶႂ်ႈထၢမ်သင်ၼႆၵေႃႈ ႁဝ်းၵေႃႈ သိုပ်ႇႁွင်ႉၵႂၢမ်းၵႂႃႇထႅင်ႈပုၵ်ႉၼိုင်ႈၼႆၶႃႈ။ ดูแล ในนั้นมีเป็นอะไรบ้าง ไม่รู้ว่าอันนั้นคืออะไร ႁွင်ႉမဵတ်ႉလဵင်ႉဝႃႈၼႃႇ ႁွင်ႉယႃႉဝႃႈၼႃႇ ၸႂ်ႈႁွင်ႉယႃႉဝႃႈ။ อะไรอะ ႁွင်ႉယႃႉ။ ႁွင်ႉၵူႈၽဵင်းလေႃးၵၼ်ၼႃႇ ႁႃႉ။ จะร้องยังไง ပႅပ်ႉၼိုင်ႈၼႃႈ။ ဝူင်ႈၼႆႉၵေႃႈ ဢမ်ႇပေႃးမီးၵၢၼ်သင်ၶႃႈၼေႃႈ၊ တေႁဵတ်းၵၢၼ်သင်ၵေႃႈ ဢမ်ႇႁူႉၶႃႈၼႆႉ။ ပေႃးမီးၵၢၼ်ၼႆၵေႃႈ ၸွႆႈလၢတ်ႈမႃးပၼ်ၵၼ်ၶႃႈ ၽွင်ႈၶႃႈၼေႃႈ။ ႁဵတ်းၵၢၼ်သင်လီၼႆၵေႃႈ ၶႅၼ်းတေႃႈ ၸွႆႈလၢတ်ႈမႃးပၼ်ၽွင်ႈၵေႃႈလႆႈၶႃႈၼေႃႈ။ อันนี้มันคือเพลงอะไรอ่ะ มันมีอยู่ในนู้นน่ะ คอร์ดเพลงน่ะพี่ อะไร นี่นะ ตึกสีเหลืองๆ นั่นนะ ที่เปิดเป็นสู่ห้องคาราโอเกะ เพลงสัง เดี๋ยว เพลงสัง ชวนฮัก ဢေႃႈၶႃႈ ၵွပ်ႈပိူဝ်ႈဝႃႈ ၼူတ်ႉၽဵင်းႁၢႆၶႃႈၼေႃႈ။ မီးၵႃႈလႂ်ဝႆႉၵေႃႈ ဢမ်ႇႁူႉၶႃႈ။ ဢၼ်တီႈမီးၼၼ်ႉၵေႃႈ ဢဝ်ယၢပ်ႇၼႆၶႃႈၼေႃႈ။ တေႃႈလဵဝ်ၵေႃႈ ၵူၼ်းတွႆႇၵီႇတႃႇၵေႃႈ ဢမ်ႇပေႃးယူႇလီၼႆၶႃႈ။ တေပိုတ်ႇ ဢၼ်တီႈပဵၼ်ၶႃႇရႃႇဢူဝ်ႇၶေႇၶႃႈၼေႃႈ။ လဵဝ်ၵေႃႈ ႁွင်ႉၶႃႈၼေႃႈ။ မီးၽႂ်လႆႈထွမ်ႇဢဝ်ၶႃႈ ၵႂၢမ်းပုၵ်ႈၼႆႉ ယွၼ်ႉႁၵ်ႉၼႆၶႃႈ။ ၽူႈတႅမ်ႈၵႂၢမ်းတႄႉ ၸၢႆးသၢႆၶိူဝ်း ၼုမ်ႇၶမ်းၶႃႈၼေႃႈ။ မီးၽႂ်လႆႈၸႂ်ၽွင်ႈၶႃႈ ၵႂၢမ်းပုၵ်ႈၼႆႉ ပေႃးလႆႈၸႂ်ၼႆၵေႃႈ ၶႅၼ်းတေႃႈ ၶွမ်ႇမႅၼ်ႉမႃးပၼ်ဢိတ်းၼိုင်ႈၶႃႈၼေႃႈ။ ပေႃးၸႂ်တေယွၼ်းၶိုၼ်း ႁူဝ်ၸႂ်ၵေႃႈတေၸၢင်ႈႁဵတ်းႁိုဝ် လိူဝ်သေယိၼ်းသီၸဵပ်းၼမ်ႉတႃ သူပ်းၶဝ်ႁၵ်ႉၵေႃႉလဵဝ် တၢင်းႁၵ်ႉလႄႈတၢင်းသိူဝ်း ဢၼ်ၼွင်ႉပၼ်ၸိုင် ငမ်းသိူဝ်းၸႂ် ဢဝ်ၵူၼ်းၽၢၼ်ၼၼ်ႉၸိုင် ၼွင်ႉတေၸၢင်ႈႁဵတ်းႁိုဝ် ယွၼ်ႉႁၵ်ႉလႄႈ တေၶၢမ်ႇဝႄႈတၢင်းပၢၼ် တေယဵၼ်ၵၼ်ၸဵပ်း ဢမ်ႇဝႃႈၸႂ်ၽိတ်းသင် ပွႆႇပၼ်မႂ်းတင်းမၼ်း ပွႆႇပၼ်သူ သူၼ်သိူဝ်းၸႂ်ယဝ်ႉ တေၸဵပ်းလွႆး ပွႆႇႁႂ်ႈႁဵင်လွႆးလွႆးပႆၼႂ်းၸႂ် ဝႃႈလႄႈၶၢဝ်းတၢင်းမႂ်း ထိုင်မိူဝ်ႈလႂ်သူတႃႇၸႂ် ဝၢႆးပွၵ်ႈၶိုၼ်းမႃးၸူး ဢမ်ႇဝႃႈမႂ်းၽိတ်းတိုၵ်းႁၵ်ႉ ၵူၼ်းပၼ်ႁႅင်းယူႇ 10 ၵေႃႉ 10 ပၢႆၵေႃႉၼႆၶႃႈၼေႃႈ။ ပဵၼ်ႁိုဝ်ၵေႃႈ ယိၼ်းၸူမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈၼၼ်ႈၼႆႉၵေႃႈ ႁဝ်းပႆႇယၢမ်ႈလၢႆႉတီႈၼႂ်းယူႇထုပ်ႉၼႆႉၶႃႈၼႃႇၼေႃႈ။ ၵေႃႈ ပေႃးႁဝ်းႁူႉႁူႉၵၼ်ၼႆၵေႃႈ ၸွႆႈလၢတ်ႈၵၼ်ၵႂႃႇ တိုၵ်ႉတိုၵ်ႉၶႃႈၼႃႇၼေႃႈ။ တီႈၼႂ်းယူႇထုပ်ႉၵေႃႈ တူၺ်းလၢႆႉသူတ်းလႆႈၼႆ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းမွၼ်းမွၼ်းယဝ်ႉၶႃႈၼႃႇ မိူဝ်ႈၼႆႉ။ ပေႃးဝႃႈမိူဝ်းၼႃႈ မိူဝ်းၽုၵ်ႈမႃး မိူဝ်းႁိုဝ်းမႃးၼႆၵေႃႈ ပေႃးဝႃႈတၼ်းၼႆၵေႃႈ ၸင်ႇၵွႆႈမႃးလၢႆႉသူတ်းထႅင်ႈၼႆၶႃႈၼေႃႈ။ ၵေႃႈလၢတ်ႈၵၼ်ဝႆႉၶႃႈၼေႃႈ တႆးၵေႃႉတႆးသႄႈ ပေႃးဝႃႈႁၼ်ၵၼ်ၼႆၵေႃႈ တီႈၼႂ်းယူႇထုပ်ႉၵေႃႈ လၢႆႉသူတ်းလႆႈၼႆၵေႃႈ တူၺ်းၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈမႃးပၼ်ႁႅင်းၵူႈၵေႃႉၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းၵူႈၵေႃႉယဝ်ႉၶႃႈ ပၢႆႉပၢႆႉၶႃႈ။ ယိၼ်းၸူမ်းၶႃႈၼႃႈ။ ႁႂ်ႈၼွၼ်းလပ်းၾၼ်လီၵူႈၵေႃႉ ႁႂ်ႈယူႇလီၵိၼ်ဝၢၼ်ၵူႈၵေႃႉ ဢွၵ်ႇတႃႈပႆတၢင်း ႁႂ်ႈလွတ်ႈၽေးၵူႈၵေႃႉၶႃႈ။ ပၢႆႉၶႃႈ။ แล้วกดยังไงวะพี่ กดไม่เป็นอะ กดตรงไหน